ၽၢႆႇၼိုင်ႈၵေႃႈ သိုၵ်းမၢၼ်ႈၶႂ်ႈၵမ်ၵိၼ်းၸုမ်းလုၵ်ႉၽိုၼ်ႉၶဝ်လႄႈ သိုၵ်းမၢၼ်ႈတတ်းပႅတ်ႈလႅင်းၾူၼ်း လႅင်းဢိၼ်ႇထႃႇၼႅတ်ႉ ၼႂ်းၸိုင်ႈမိူင်း ၼႂ်းဢွင်ႈတီႈဢၼ်ၸုမ်းလုၵ်ႉၽိုၼ်ႉတူင်ႉၼိုင်။ ၽၢႆႇၶွမ်ႇပၼီႇဢၼ်ၶူင်ႁဵတ်းဢွၵ်ႇသတႃးလိင်ႉၵေႃႈ ပၼ်ၶေႃႈဢၢင်ႈလၢႆဢၼ်သေ တႄႇတတ်းသတႃးလိင်ႉ ၼႂ်းမိူင်းႁူမ်ႈတုမ်မၢၼ်ႈလၢႆတီႈလႄႈ ၸုမ်းလုၵ်ႉၽိုၼ်ႉဢမ်ႇၸၢင်ႈလႆႈၶေႃႈမုၼ်းၶၢဝ်ႇသၢၼ်ငၢႆႈ။ ၼႂ်းၵႄႈၼၼ်ႉ ၵူၼ်းမိူင်းၸိူဝ်းယူႇၸွမ်းဢွင်ႈတီႈၸုမ်းလုၵ်ႉၽိုၼ်ႉၵုမ်းၵမ်ၵေႃႈ ယၢပ်ႇၸႂ်ၸွမ်း။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုင်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ဢၼ်ၸုမ်းလုၵ်ႉၽိုၼ်ႉၼႂ်းမိူင်းမၢၼ်ႈ လႆႈၸႂ်ယႂ်ႇတႃႇၵပ်းသိုပ်ႇၵပ်းသၢၼ်ၵၼ်ယူႇၼႆႉ ပဵၼ်သတႃးလိင်ႉ။ ၵမ်းၼႆႉသမ်ႉ ၶွမ်ႇပၼီႇသတႃးလိင်ႉ သင်ႇပိၵ်ႉဢိုတ်းဝႆႉယဝ်ႉလႄႈ တုမ်ႉတိူဝ်ႉပႃးတူင်ႇဝူင်းၵူၼ်းဝၢၼ်ႈၵူၼ်းမိူင်းႁၢဝ်ႈႁႅင်း။ ပေႃးတူၺ်းၶိုၼ်း ပိုၼ်းၶွမ်ႇပၼီႇ သပဵတ်ႉဢဵတ်ႉ ဢၼ်ၶူင်ႁဵတ်းဢွၵ်ႇသတႃးလိင်ႉ တီႈမိူင်းဢမေႇရိၵႃႇၼႆႉ ပိူင်လူင်တႃႇပူၵ်းပွင်ပၼ်ပိုၼ်ႉတီႈဢၼ်လႆႈလႅင်းဢိၼ်ႇထႃႇၼႅတ်ႉယၢပ်ႇ ဢွင်ႈတီႈဢၼ်ၵပ်းသိုပ်ႇတိတ်းတေႃႇၶဝ်ႈၸူးယၢပ်ႇၼႆၸိူဝ်းၼႆႉ။ တႄႇဢဝ်ၼႂ်းပီ 2021 ၼႆႉ မိူင်းႁူမ်ႈတုမ်မၢၼ်ႈၵေႃႈ ၵႃႈလႆႈသိုဝ်ႉၸႂ်ႉသတႃးလိင်ႉ ၸႂ်ႉၼႂ်းဢွင်ႈတီႈၸုမ်းလုၵ်ႉၽိုၼ်ႉတူင်ႉၼိုင်ယူႇသဝ်း။ ယွၼ်ႉဝႃႈသိုၵ်းမၢၼ်ႈတင်ႈၸႂ်ၵမ်ၵိၼ်း ဢမ်ႇပၼ်ၸႂ်ႉလႅင်းၾူၼ်းလႅင်းၼႅတ်ႉ ဢၼ်ႁဵတ်းဢွၵ်ႇၼႂ်းမိူင်း။ ၸုမ်းလုၵ်ႉၽိုၼ်ႉမီးၼမ်တီႈလႂ်ၵေႃႈ သိုၵ်းမၢၼ်ႈၵမ်ၵိၼ်းတတ်းပႅတ်ႈၵၢၼ်ၸႂ်ႉဢိၼ်ႇထႃႇၼႅတ်ႉ ထိုင်တီႈၼၼ်ႈ ပႃးၸဵမ်ၼႂ်းၸႄႈမိူင်းၶၢင် မိူင်းတႆးပွတ်းႁွင်ႇ ပွတ်းၸၢၼ်း မိူင်းယၢင်းလႅင် ၸႄႈၵႅင်း မၵူၺ်း ၸႄႈမိူင်းရၶႅင်ႇ ၸဵမ်ၸိူဝ်းၼႆႉ။ သိုၵ်းမၢၼ်ႈတႄႉဝႃႈ ၵမ်ၵိၼ်းၸုမ်းလုၵ်ႉၽိုၼ်ႉၼႆသေတႃႉ ၵူၼ်းမိူင်းၸိူဝ်းယူႇၸွမ်းၶွပ်ႇၶဵတ်ႇလႅၼ်လိၼ် ဢၼ်ၸုမ်းလုၵ်ႉၽိုၼ်ႉၵုမ်းၵမ်သမ်ႉ ယၢပ်ႇၽိုတ်ႇၸွမ်း ယွၼ်ႉဝႃႈဢမ်ႇၸၢင်ႈၵပ်းသိုပ်ႇၵပ်းသၢၼ်ၵၼ်တင်းပီႈၼွင်ႉတီႈၵႆ။ ၽွင်းမိူဝ်ႈၺႃးသိုၵ်းမၢၼ်ႈတတ်းပႅတ်ႈလွင်ႈၵပ်းသိုပ်ႇၵပ်းသၢၼ်ၼိူဝ်ဢွၼ်ႊလၢႆႊယူႇၼၼ်ႉ ၽၢႆႇလုၵ်ႉၽိုၼ်ႉၸႂ်ယႂ်ႇသတႃးလိင်ႉမႃး။ ဝၢႆးသေၶၢဝ်ႇလိုဝ်ဝႃႈ ၸုမ်းၵျႃးၽႅၼ်ႉ ၸိူဝ်းႁဵတ်းၵၢၼ်လွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊၸိူဝ်းၼႆႉ ပၢႆႈသွတ်ႇယူႇဝႆႉၸွမ်းဢွင်ႈတီႈဢၼ်ၵႆဝဵင်းယႂ်ႇဝဵင်းလူင်သေ ၸႂ်ႉသတႃးလိင်ႉပၼ်ၵၢၼ်လွၵ်ႇလႅၼ်ဝႆႉယူႇၼႆလႄႈ ၽၢႆႇၶွမ်ႇပၼီႇၸင်ႇတႄႇဢွၵ်ႇပိူင်ပေႃႇလသီႇ ႁႄႉႁၢမ်ႈသတႃးလိင်ႉမႃး။ တႄႇဢဝ်ၵၢင်ပီ 2026 ၼႆႉမႃး ၵူၼ်းၸိူဝ်းၸႂ်ႉသတႃးလိင်ႉ ၼႂ်းၸႄႈမိူင်းရၶႅင်ႇ ၸႄႈမိူင်းယၢင်းလႅင် ၸႄႈမိူင်းၶၢင် တိူင်းၸႄႈၵႅင်း တိူင်းတႃႈလိူဝ်ႇ ၸိူဝ်းၼႆႉ ၺႃးပိၵ်ႉဢိုတ်း။ ၵွၼ်ႇပႆႇပိၵ်ႉဢိုတ်းၼႆႉ ၶွမ်ႇပၼီႇသတႃးလိင်ႉ သူင်ႇဢီးမေးလ်ၸူးၵူၼ်းၸႂ်ႉတိုဝ်းမၼ်းယူႇဝႃႈ ၽႂ်ၸႂ်ႉလူၺ်ႈတီႈဢမ်ႇၸႂ်ႈတၢင်းၵၢၼ် ဢမ်ႇၸႂ်ႈ ဢမ်ႇမီးဝႂ်ၶႂၢင်ႉဢေႃႇၾီႇသျႄႇ ၶိူင်ႈဢၼ်သႂ်ႇၶေႃႈမုၼ်းဢွင်ႈတီႈယူႇ ဢႅတ်ႉတရႅတ်ႉ ဢမ်ႇမႅၼ်ႈၸိူဝ်းၼႆႉ တေပိၵ်ႉဢိုတ်းပႅတ်ႈၼႆယူႇ။ လွင်ႈၼႆႉ ၽူႈတူင်ႉၼိုင်ႁဵတ်းၵၢၼ်ၽၢႆႇ IT ၵေႃႉၼိုင်ႈ လၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆ။ ၵဵဝ်ႇၵပ်းလွင်ႈသတႃးလိင်ႉၼႆႉလႄႈ ပိၵ်ႉတႄႉၶႃႈ ပိၵ်ႉတင်းမိူင်းမၢၼ်ႈႁဝ်းၶႃႈ ဢမ်ႇၸႂ်ႈဝႃႈၸုမ်းယိပ်းၵွင်ႈၵၢင်ႇၼႆႉ မၼ်းၶဝ်ဢွၵ်ႇမႃးပေႃႇလသီႇဢၼ်ဝႃႈ ပေႃးဝႃႈ ၸႂ်ႉဢွၵ်ႇၼွၵ်ႈမိူင်းပူၼ်ႉ 60 ဝၼ်းၼႆ ႁႂ်ႈၶိုၼ်းပွၵ်ႈမိူဝ်းၶိုၼ်းၼႂ်းမိူင်းၼႆၶႃႈၼေႃႈ။ မိူင်းဢၼ်ဝႃႈၼၼ်ႉ မၼ်းပဵၼ်မိူင်းတီႈဢၼ်ဢၶွင်ႉပိုတ်ႇဝႆႉၼၼ်ႉဢေႃႈ။ တီႈၼႂ်းမိူင်းမၢၼ်ႈၼၼ်ႉ မၼ်းၸႂ်ႉဢေႃႇၾီႇသျႄႇၼႆၵေႃႈ ႁဝ်းလႆႈၸႂ်ႉဢႅတ်ႉတရႅတ်ႉ တီႈၾိလိပ်ႉပိၼ်းၶဝ် မလေးသျႃးၶဝ် လႄႈၵေႃႈ ၵျပၢၼ်ႇၶဝ် ၸိူဝ်းၼႆႉ ႁႂ်ႈၶဝ်ပိုတ်ႇဝႆႉ ၵွပ်ႈၼၼ်လႄႈ ပေႃးဢွၵ်ႇၼွၵ်ႈမိူင်းပူၼ်ႉ 60 ဝၼ်းၼႆ ႁႂ်ႈပွၵ်ႈမိူဝ်းၶိုၼ်းတီႈမိူင်းဢၼ်ပိုတ်ႇဢၶွင်ႉၼၼ်ႉ ႁႂ်ႈၶဝ်ၸင်ႇလႆႈၸႂ်ႉဢိၼ်ႇထႃႇၼႅတ်ႉလႆႈၼႆ ဝႃႈၸိူင်ႉၼၼ်ၼေႃႈ။ ၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆႉ သတႃးလိင်ႉ ၺႃးပိၵ်ႉဢိုတ်းလၢႆၶိူင်ႈယဝ်ႉၼႆၼၼ်ႉ ပႆႇႁူႉႁူဝ်ယွႆႈမၼ်းသေတႃႉ ၶိူင်ႈဢၼ်ယၢမ်ႈၸၢႆႇငိုၼ်းပၼ်ယူႇၵူႈလိူၼ် မွၵ်ႈ 100 ၶိူင်ႈၼႆႉ ၺႃးပိၵ်ႉဢိုတ်း 80 ၶိူင်ႈယဝ်ႉၼႆ ၵူၼ်းဢၼ်ယၢမ်ႈသိုဝ်ႉၶၢႆတေႃႇၸုမ်းလုၵ်ႉၽိုၼ်ႉၵေႃႉၼိုင်ႈ လၢတ်ႈတီႈမျၢၼ်ႇမႃႇၼၢဝ်းဝႆႉၼင်ႇၼႆ။ သတႃးလိင်ႉၼႆႉ မီးၶိူင်ႈၸႂ်ႉမၼ်းလၢႆသႅၼ်း သႅၼ်းဢၼ်ဢဝ်ၵႂႃႇလႆႈၵူႈတီႈ ၸွတ်ႇတူဝ်ႈလုမ်ႈၾႃႉ ၵလူဝ်ႇပႄႇ သႅၼ်းဢၼ်ၸႂ်ႉၸွမ်းႁိူၼ်းၸွမ်းယေး ရႄႇသီႇတႅၼ်ႇသျႄႇ လႄႈ သႅၼ်းဢၼ်ၸႂ်ႉၽွင်းမိူဝ်ႈဢွၵ်ႇၶၢဝ်းတၢင်း ရူမ်း။ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ၵမ်ႈၼမ်ၸႂ်ႉၶိူင်ႈဢၼ်တႃႇၸႂ်ႉၽွင်းဢွၵ်ႇၶၢဝ်းတၢင်း ရူမ်း ၵမ်ႈၼမ်။ သတႃးလိင်ႉၼႆႉ ပေႃးတူၺ်းပိူင်ၸိုင်ႈမိူင်းဝႃႈတႄႉ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ပႆႇမီးၶႂၢင်ႉသိုဝ်ႉၸႂ်ႉ ဢေႃႇၾီႇသျႄႇ ၼင်ႇပဵၼ်တၢင်းၵၢၼ်။ ပေႃးသိုဝ်ႉၸႂ်ႉၵေႃႈ တိုၼ်းတေလႆႈသႂ်ႇၸိုဝ်ႈ သႂ်ႇၶေႃႈမုၼ်းဢၼ်ၶိူင်ႈသတႃးလိင်ႉယွၼ်းဝႆႉ။ မိူင်းႁူမ်ႈတုမ်မၢၼ်ႈၼႆႉသမ်ႉ ဢမ်ႇၸႂ်ႈမိူင်းဢၼ်လႆႈၶႂၢင်ႉဝႆႉလႄႈ ၵႃႈလႆႈၸႂ်ႉၸိုဝ်ႈၸႂ်ႉတီႈယူႇတၢင်ႇမိူင်း ဢၼ်လႆႈၶႂၢင်ႉၸိူဝ်းၼၼ်ႉၵူၺ်း။ သင်ဝႃႈၶႂ်ႈၸႂ်ႉၼႂ်းမိူင်းမၢၼ်ႈၵေႃႈ ၵႃႈတေလႆႈသႂ်ႇၸိုဝ်ႈတီႈယူႇ ဢႅတ်ႉတရႅတ်ႉ မိူၼ်ၼင်ႇ မိူင်းၵျပၢၼ်ႇ မိူင်းၾိလိပ်ႉပိၼ်း မလေးသျႃး ၸဵမ်ၸိူဝ်းၼႆႉ။ ဝၢႆးသေ ၶွမ်ႇပၼီႇသတႃးလိင်ႉ ႁူႉဝႃႈ မီးၵူၼ်းသိုဝ်ႉၸႂ်ႉၸိူင်ႉၼၼ်ယဝ်ႉ ၸင်ႇၾၢင်ႉဝႃႈတေပိၵ်ႉဢိုတ်း။ ၸဵမ်မိူဝ်ႈၼႂ်းပီ 2025 ၼၼ်ႉၵေႃႈ ယၢမ်ႈပိၵ်ႉပႅတ်ႈသတႃးလိင်ႉ ဢၼ်ၵဵဝ်ႇၶွင်ႈၸွမ်းၵၢၼ်ၵျႃးၽႅၼ်ႉ ၼႂ်းမိူင်းႁူမ်ႈတုမ်မၢၼ်ႈ 2,500 ပၢႆၼႆ သိုဝ်ႇၶၢဝ်ႇ AFP ယၢမ်ႈႁၢႆးငၢၼ်းၵႂႃႇ ၼႂ်းလိူၼ်ဢွၵ်ႇထူဝ်ႇပႃႇ 2025 ၼၼ်ႉၼင်ႇၼႆ။ ၽွင်းၼၼ်ႉ ၶိူင်ႈသတႃးလိင်ႉ ဢၼ်မီးၸွမ်းၼႂ်းၼႃႈလိၼ်ၸုမ်းလုၵ်ႉၽိုၼ်ႉ မိူင်းယၢင်းၽိူၵ်ႇ လႄႈ ရၶႅင်ႇ ၸိူဝ်းၼႆႉၵေႃႈ ၺႃးပိၵ်ႉဢိုတ်းၵမ်ႈၽွင်ႈ။ ၼႂ်းပီ 2026 ၼႆႉ ဢၼ်ၺႃးပိၵ်ႉဢိုတ်းပႅတ်ႈ ၸမ်မူတ်းၸမ်သဵင်ႈၼႆႉ ပဵၼ်ၼႂ်းၸႄႈမိူင်းရၶႅင်ႇ။ ၸႄႈမိူင်းရၶႅင်ႇၼႆႉ ၸဵမ်မိူဝ်ႈသိုၵ်းမၢၼ်ႈတႄႇယိုတ်းမိူင်းၵေႃႈ သိုၵ်းမၢၼ်ႈတင်ႈၸႂ်တတ်းပႅတ်ႈလႅင်းဢိၼ်ႇထႃႇၼႅတ်ႉတင်းမိူင်း။ ဝၢႆးသေႁူႉဝႃႈ ၸႂ်ႉၶိူင်ႈသတႃးလိင်ႉလႆႈၼၼ်ႉ ၵူၼ်းမိူင်းၵေႃႈသင်ႇသိုဝ်ႉၸႂ်ႉၸွမ်း။ ၶွၼ်ႇသတႃးလိင်ႉ ဢၼ်ၵူၼ်းမိူင်းရၶႅင်ႇသိုဝ်ႉၸႂ်ႉၼႆႉ လႆႈပၼ်တီႈၸုမ်းသိုၵ်းရၶႅင်ႇ AA ၵမ်ႈၼမ်ၸႂ်ႉၼႂ်းတွၼ်ႈတႃႇဢူၼ်းငိုၼ်း သူင်ႇငိုၼ်းၸူးတီႈၼိုင်ႈလႄႈတီႈၼိုင်ႈ ပေႃးဢမ်ႇမီးဢိၼ်ႇထႃႇၼႅတ်ႉ ၵၢပ်ႈယၢမ်းလဵဝ် ယၢပ်ႇၵိၼ်းဝႆႉ။ ၵူၼ်းမိူင်းရၶႅင်ႇ ၵမ်ႈၼမ်ၸႂ်ယႂ်ႇသတႃးလိင်ႉသေ ၵပ်းသိုပ်ႇပီႈၼွင်ႉၸိူဝ်းယူႇတၢင်ႇဝၢၼ်ႈတၢင်ႇဝဵင်း လႄႈ ၸိူဝ်းၸႂ်ႉၼႂ်းတွၼ်ႈလဵပ်ႈႁဵၼ်းပၢႆးပိင်ႇၺႃႇၵေႃႈ မီးတင်းၼမ်တင်းလၢႆ။ မုင်းႁေႃႁိူၼ်း ဢၼ်လူဝ်ႇႁပ်ႉငိုၼ်းသူင်ႇငိုၼ်းပီႈၼွင်ႉၼွၵ်ႈမိူင်းၸိူဝ်းၼၼ်ႉၵေႃႈ လႆႈၸႂ်ယႂ်ႇသတႃးလိင်ႉၵူၺ်း။ ပေႃးတၢင်းမိူင်းမၢၼ်ႈတွၼ်ႈၵၢင် ၸႄႈတွၼ်ႈယိၼ်းမႃႇပိၼ်ႇ ၸိူဝ်းၼႆႉၵေႃႈ ၺႃးပိၵ်ႉဢိုတ်း၊ မၢင်ၶိူင်ႈၵေႃႈ သိုပ်ႇၸႂ်ႉလႆႈယူႇ။ သင်ဝႃႈၺႃးပိၵ်ႉဢိုတ်းၵႂႃႇတင်းမူတ်းတႄႉ ၵူၼ်းဝၢၼ်ႈၵူၼ်းသူၼ် ဢၼ်ယူႇၵႆဝဵင်း တေယၢပ်ႇၽိုတ်ႇတႃႇၵပ်းသိုပ်ႇၵပ်းသၢၼ်ၵၼ်။ သင်ဝႃႈလူဝ်ႇတၢင်းၸွႆႈထႅမ် တႃႇပၢႆးယူႇလီ တႃႇပၢႆးပိင်ႇၺႃႇၸိူဝ်းၼႆႉ တေဢမ်ႇငၢႆႈၼႆ ၵူၼ်းဝဵင်းပလႄး ၸႄႈတွၼ်ႈယိၼ်းမႃႇပဵၼ်ႇ လၢတ်ႈၼင်ႇၼႆ။ သင်ဝႃႈမီးႁိူဝ်းမိၼ်ဢၼ်လီထၢင်ႇထိူမ် လတ်းမႃးၼႆ ၵူၼ်းၸိူဝ်းယူႇႁိမ်းတပ်ႉပၢင်သဝ်း ၸုမ်းယိပ်းၵွင်ႈၵၢင်ႇၵေႃႈ ၸၢင်ႈပွင်ႇၶၢဝ်ႇၸူးၵၼ် ၸၢင်ႈဝႄႈၽေးဝႆႉ။ ပေႃးၵပ်းသိုပ်ႇၸူးၵၼ်ယၢပ်ႇတႄႉ ဢမ်ႇၸၢင်ႈႁူႉသင်လူင်ၼႃႈ။ ၼႂ်းမိူင်းယၢင်းလႅင်ၵေႃႈ ၼႂ်းဝူင်ႈဝၢင်းၼႆႉၵူၺ်း ဢွင်ႈတီႈဢၼ်ၸုမ်းလုၵ်ႉၽိုၼ်ႉယူႇသဝ်း ၺႃးပိၵ်ႉသတႃးလိင်ႉ ဢမ်ႇယွမ်း 30 ၶိူင်ႈၼႆ ၵူဝ်ပၺႃး ၽူႈၼမ်းၼႂ်းၵူႈလွင်ႈလွင်ႈ IEC လူင်ပွင်ၸိုင်ႈၸူဝ်ႈၵၢင်မိူင်းယၢင်းလႅင်လၢတ်ႈ။ သင်ဝႃႈပိၵ်ႉဢိုတ်းပႅတ်ႈသတႃးလိင်ႉ ၼႂ်းမိူင်းႁူမ်ႈတုမ်မၢၼ်ႈၸိုင် တႃႇတေပိုၼ်ၽၢဝ်ႇလၢတ်ႈၼႄလုမ်ႈၾႃႉ လွင်ႈၵူၼ်းမိူင်းၺႃးပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် တႃႇပၼ်ၾၢင်ႉၽေးၵူႈလွင်ႈလွင်ႈ ပၼ်ၵူၼ်းမိူင်းၸိူဝ်းၶၢတ်ႇလႅင်းၾူၼ်းလႅင်းဢိၼ်ႇထႃႇၼႅတ်ႉလူင်ၼႃႈၵေႃႈ တေဢမ်ႇၸၢင်ႈဝႃႈၼႆ။ ၽူႈတူင်ႉၼိုင်ႁဵတ်းၵၢၼ်ၾၢႆႇ IT ၵေႃႉၼိုင်ႈ သိုပ်ႇလၢတ်ႈတီႈၽူႈတွႆႇႁွၵ်ႈဝႆႉၼင်ႇၼႆ။ တႃႇတေၸႂ်ႉတၢင်ႇလၢႆးတႄႉ လိူဝ်သေသတႃးလိင်ႉဢႃႉ မၼ်းၵေႃႈယၢမ်ႈမီးမိူၼ်ၵၼ်ၼႃႇ IMT သတႃးၶဝ် ပိူၼ်ႈၵေႃႈၶိုၼ်းၸႂ်ႉၶိုၼ်း မၼ်းၵေႃႈပဵၼ် သတႃးလၢႆႉ ဢိၼ်ႇထႃႇၼႅတ်ႉ မိူၼ်သတႃးလိင်ႉယူႇဝႆႉၵႃႈ ၵႃႈမၼ်းၼႆႉ တေၵႃႈလိူဝ်သတႃးလိင်ႉၸိူင်ႉၼႆဢေႃႈ။ မၼ်းၵေႃႈမီးလွၵ်းလၢႆးၸႂ်ႉထႅင်ႈယူႇၶႃႈ။ မၼ်းတႄႉၵေႃႈ တေသဵင်ႈငိုၼ်းၼမ်လိူဝ် သတႃးလိင်ႉၼၼ်ႉၼႃႇၶႃႈ။ သတႃးလိင်ႉၼႆႉ ၵႃႈမၼ်းထုၵ်ႇလိူဝ်ပိူၼ်ႈဢေႃႈၶႃႈ။ တွၼ်ႈၼႃႈၶဝ်တႄႉၵေႃႈ တေယၢမ်ႈၸႂ်ႉၶဝ် ၶွင်ယူႇၼႂ်းထိူၼ်ႇၼႂ်းပႃႇ မၼ်းၸႂ်ႈယူႇၼႂ်းဝဵင်းၶႃႈၼႃႇၼေႃႈ။ ပၼ်ႁႃလွင်ႈသတႃးလိင်ႉၼႆႉ ၸုမ်းလုၵ်ႉၽိုၼ်ႉလၢႆၸုမ်း ဢၼ်ယူႇတႂ်ႈ NUG တႄႉ မုင်ႈမွင်းႁႂ်ႈ NUG ၸွႆႈႁႃတၢင်းၵႄႈလိတ်ႈပၼ်။ ၾၢႆႇၼိုင်ႈၵေႃႈ ႁွင်ႈၵၢၼ်ၵပ်းသိုပ်ႇၵပ်းသၢၼ် တႂ်ႈသိုၵ်းမၢၼ်ႈ ယၢမ်ႈပိုၼ်ၽၢဝ်ႇ မိူဝ်ႈ 2023 ၼၼ်ႉဝႃႈ ၽႂ်ယိပ်းတိုဝ်းၶိူင်ႈဢိၼ်ႇထႃႇၼႅတ်ႉ ဢမ်ႇမီးဝႂ်ၶႂၢင်ႉၼႆ တေဢဝ်လိူင်ႈပၼ်တူတ်ႈတၢမ်ႇ ဝႃႈၼၼ်သေတႃႉ ၾၢႆႇတပ်ႉသိုၵ်းမၢၼ်ႈၵေႃႈ ယင်းတိုၵ်ႉသိုပ်ႇၸႂ်ႉသတႃးလိင်ႉယူႇ။ ၽွင်းၶွမ်ႇပၼီႇသတႃးလိင်ႉ တတ်းပႅတ်ႈသတႃးလိင်ႉ ၼႂ်းမိူင်းႁူမ်ႈတုမ်မၢၼ်ႈယူႇၼႆႉ ၸွင်ႇတတ်းပႃးၶိူင်ႈဢၼ်သိုၵ်းမၢၼ်ႈၸႂ်ႉႁိုဝ်ၼႆ ပႆႇမီးၽႂ်ႁူႉတႅတ်ႈတေႃး။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉပဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေပၼ်ႁႅင်းၵႂႃႇသေၵမ်း။